မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးလုၵ်ႈလုမ်ႈၾႃႉ။ မိူဝ်ႈလဵဝ်ၼႆႉ လုၵ်ႈလုမ်ႈၾႃႉ ႁူပ်ႉထူပ်းၺႃးပၢင်တိုၵ်းလူင် ႁႃသႅၼ်းႁႃမဵဝ်းယဝ်ႉၼႆၶႃႈဢေႃႈ။ ၼႂ်းၶၢဝ်းတၢင်း 2 ထိုင် 3 ပီ တီႈပူၼ်ႉမႃးၼၼ်ႉ ၶေႃႈၵႂၢမ်းဢၼ်ဝႃႈ လုၵ်ႈလုမ်ႈၾႃႉ မီးလွင်ႈပဵၼ်ပၢႆးလႅၵ်ႈလၢႆႈ ဢမ်ႇၼၼ်ၵေႃႈ ပၵ်းပိူင်လုၵ်ႈလုမ်ႈၾႃႉၼႆ ႁဝ်းၶႃႈတေၵႆႉၵႆႉငိၼ်းပိူၼ်ႈလၢတ်ႈ ပိူၼ်ႈပိုၼ်ၽႄႈၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ပၵ်းပိူင်လုၵ်ႈလုမ်ႈၾႃႉၼႆႉ မၼ်းတေလူမ်ႉၸူမ်ၵႂႃႇယဝ်ႉႁိုဝ်ၼႆၶႃႈ။ လႄႈလွင်ႈတီႈၵူၼ်းၼႂ်းမိူင်းၼိုင်ႈလႄႈမိူင်းၼိုင်ႈ ၵႆႉၵႆႉငိၼ်းတႄႉၵေႃႈၼႆ မၼ်းတေမီးလွင်ႈပဵၼ်ပၢႆးလႅၵ်ႈလၢႆႈယဝ်ႉ။ လုၵ်ႈလုမ်ႈၾႃႉႁဝ်းၶႃႈၼႆႉ တေဢမ်ႇမိူၼ်ပၵ်းၵဝ်ႇပိူင်ၵဝ်ႇၵႂႃႇယဝ်ႉၼႆယူႇၶႃႈၼေႃႈ။ လၢႆလၢႆၵေႃႉၵေႃႈ သမ်ႉတေမီးၵႂၢမ်းထၢမ်ဝႃႈ ဢဝ် ၸႂ်ႈတႄႉယူႇႁႃႉ၊ မၼ်းတေပဵၼ်လႆႈယူႇႁႃႉ လွင်ႈဝႃႈပၵ်းပိူင်လုၵ်ႈၼႆႉ မၼ်းတေႁၢႆလၢႆၵႂႃႇ မၼ်းတေလူမ်ႉၸူမ်ၵႂႃႇ ဢၼ်ဝႃႈၼၼ်ႉ မၼ်းတေၵိူတ်ႇၶိုၼ်ႈတႄႉယူႇႁိုဝ်ၼႆၶႃႈ။ ၶေႃႈၵႂၢမ်းတွပ်ႇၼႆႉတႄႉၵေႃႈၼႆ ယူႇတီႈ တေႇတႃႇလိဢူဝ်ႇ ပဵၼ်ၽူႈမၢၵ်ႈမီးလူင်ၶႃႈၼေႃႈ ၽူႈၵေႃႇတင်ႈၶွမ်ႇပၼီႇ Bridgewater Associates ၼႆၶႃႈ ၵေႃႈလၢတ်ႈၼႄဝႃႈ ပိူင်လုၵ်ႈလုမ်ႈၾႃႉဢၼ်ဝႃႈၼၼ်ႉၼႆ မၼ်းလူမ်ႉၸူမ်ၵႂႃႇယဝ်ႉၼႆၶႃႈဢေႃႈ။ ယွၼ်ႉသင်လႄႈဝႃႈၸိူင်ႉၼၼ်ၼႆ လွင်ႈၼႆႉၶဝ်ၼႆႉၵေႃႈ လႆႈတႅမ်ႈတၢင်ႇသပ်းလႅင်းၼႄ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉၼႆၶႃႈဢေႃႈဝႃႈ တီႈၼႂ်းပၢင်ၵုမ်လွင်ႈမၼ်ႈၵိုမ်း Munich Security Conference ၶႃႈ ဢၼ်မီးၽူႈၼမ်းလုၵ်ႈလၢႆလၢႆမိူင်းၶႃႈၼေႃႈ ၵႂႃႇၶဝ်ႈႁူမ်ႈ ပယဝ်ႉၵေႃႈ ၽူႈၼမ်းၵမ်ႈၽႃႈၼမ်ၼႆႉ လႆႈပိုၼ်ၽၢဝ်ႇဝႃႈ ပိူင်လုၵ်ႈလုမ်ႈၾႃႉ ဝၢႆးလင်ပီ 1945 ၼၼ်ႉ မၼ်းလႆႈလူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ၸွမ်ၽွင်းလူင်မိူင်းၵျႃႇမၼီႇ လၢတ်ႈဝႃႈ ပိူင်လုၵ်ႈလုမ်ႈၾႃႉ တီႈဢၼ်မီးမႃးၶၢဝ်းတၢင်းလၢႆသိပ်းပီၼၼ်ႉ မၼ်းဢမ်ႇလႆႈသိုပ်ႇမီးၵႂႃႇထႅင်ႈယဝ်ႉ။ မိူဝ်ႈလဵဝ်ၼႆႉၼႆ ႁဝ်းၶႃႈယူႇဝႆႉၼႂ်းပၢၼ်တီႈဝႃႈ ၵၢၼ်မိူင်းမႁႃႇဢမ်းၼၢတ်ႈ ၶဝ်ၸီႉၼႄတႅၵ်ႇလႅင်းဝႃႈ လွင်ႈထၢင်ႇႁၢင်ႈ လွင်ႈလွတ်ႈလႅဝ်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလွင်ႈမၼ်ႈၵိုမ်းသိုပ်ႇၵႂႃႇထႅင်ႈယဝ်ႉ ၼႂ်းၵၢပ်ႈပၢၼ်မႂ်ႇၼႆႉၼႆၶႃႈ။ တၢင်းၾၢႆႇၽူႈၼမ်းၾရင်ႇသဵတ်ႈၼႆႉၵေႃႈ ၼႄႁႂ်ႈႁၼ်ဝႃႈ ၶူင်သၢင်ႈလွင်ႈမၼ်ႈၵိုမ်းၵဝ်ႇ မိူဝ်ႈၶၢဝ်းၵွၼ်ႇပူၼ်ႉမႃးၼၼ်ႉၼႆ မၼ်းဢမ်ႇမီးယဝ်ႉၼႆၶႃႈ။ သိုပ်ႇလႆႈၵႂႃႇၼႂ်းယူးရူပ်ႉၼႆႉၵေႃႈ ၵႃႈတေလႆႈႁၢင်ႈႁႅၼ်းၽွမ်ႉတူဝ်တၼ်း ႁပ်ႉမိုဝ်းပၢင်တိုၵ်းဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇၼႆႉၵေႃႈ လၢတ်ႈဝႃႈ ၵၢပ်ႈပၢၼ်ဢၼ်ႁဝ်းယူႇဝႆႉယူႇပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ် ၼႃႈဝၢၼ်ႈၼႃႈမိူင်းမႂ်ႇ လုၵ်ႈလုမ်ႈၾႃႉဢၼ်မႂ်ႇ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈလုမ်ႈၾႃႉဢၼ်ၵဝ်ႇၼၼ်ႉ မၼ်းလႆႈၽၢတ်ႇယၢၼ်ႁဝ်းၵႂႃႇယဝ်ႉၼႆၶႃႈဢေႃႈ။ တေႁၼ်လႆႈဝႃႈ ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ မၼ်းဢွၼ်လုၵ်ႈလုမ်ႈၾႃႉႁဝ်းၶႃႈၼႆႉ ၵႂႃႇၸူးလွင်ႈဢၼ်တီႈဝႃႈ လေႇတႃႇလီႇဢူဝ်ႇ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၶၵ်ႉတွၼ်ႈ 6 သတဵၵ်ႉ 6 ဢၼ်ဝႃႈၼၼ်ႉၶႃႈ။ မၼ်းမီးတီႈပွင်ႇဝႃႈ ၽူႈၵူၼ်းၵေႃႉလႂ် တီႈဢၼ်ၵႅၼ်ႇၶႅင်ႁႅင်းၵိုမ်းၵေႃႈ ၽူႈၵူၼ်းၵေႃႉၼၼ်ႉ ပဵၼ်ၵူၼ်းမၵ်းမၼ်ႈပၵ်းပိူင်မၢႆမီႈ ဢၼ်ဝႃႈၼၼ်ႉယဝ်ႉၼႆ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၼႆၼေႃႈ မိူင်းၼိုင်ႈလႄႈမိူင်းၼိုင်ႈၶႃႈ ပေႃးဝႃႈမီးလွင်ႈၶွင်ႉၶမ်ၵၼ်ႁႃႉ မီးပၼ်ႁႃပတိၶၢတ်ႈၵၼ်ႁႃႉ ဝႃႈသင်ဝႃႈၸိူင်ႉၼႆၼႆၼႆ ပိူၼ်ႈၵေႃႈ တေပိုင်ႈတေဢိင် လွင်ႈမိူၼ်ၼင်ႇဝႃႈ ၸႃႉၸိုင်ႈလုမ်ႈၾႃႉ လုမ်းတြႃး ၸႃႉၸိုင်ႈလုမ်ႈၾႃႉႁႃႉ သင်ႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈဝႃႈ ပိူၼ်ႈၵေႃႈဢမ်ႇလႆႈပိုင်ႈဢိင်လႄႈဝၢႆႇၸူး ၼႂ်းတွၼ်ႈၼၼ်ႉယဝ်ႉသေ ဢွၼ်ၵၼ်ဝၢႆႇၵႂႃႇၸူး ဢႃႇၼႃႇဢမ်းၼၢတ်ႈ ၸႂ်ႉလွၵ်းလၢႆးဢႃႇၼႃႇဢမ်းၼၢတ်ႈ ဢၼ်ၸဝ်ႈၵဝ်ႇမီးၼၼ်ႉႁႅဝ်ၵေႃႈ မႃးႁဵတ်းတေႃႇၽူႈၶဵၼ်ၼေႃႈ ၽၢၼ်ႇပၢင်တိုၵ်းႁႃမဵဝ်းႁႃသႅၼ်းၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ပၢင်တိုၵ်းပၢႆးမၢၵ်ႈမီး လွင်ႈၵၢၼ်ၵႃႉၵၢၼ်ၶၢႆ ႁဝ်းၶႃႈတေၾၢင်ႉႁၼ်မႅၼ်ႈၶႃႈၼေႃႈ။ ပိူၼ်ႈၼႆႉၵေႃႈ တေဢဝ်လွင်ႈၵၢၼ်ၵႃႉၶၢႆ လွင်ႈၶိုၼ်ႈၶွၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ၶေႃႈထီႉသွင်ၼႆႉ ပၢင်တိုၵ်းထႅၵ်ႉၼူဝ်ႇလူဝ်ႇၵျီႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ လၢႆလၢႆမိူင်းၼႆႉၼေႃႈ ပိူၼ်ႈၼႆႉၵေႃႈ ၶႂ်ႈလႆႈ ၶူဝ်းႁႄႈၶူဝ်းတိုၼ်း ၶူဝ်းႁႄႈၶူဝ်းတိုၼ်းသၽႃႇဝ ႁႄႈႁႃယၢပ်ႇ ဝႃႈသင်ဝႃႈၸိူင်ႉၼႆၶႃႈ ဢၼ်ၸၢင်ႈဢဝ်မႃးႁဵတ်းပဵၼ်ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ။ ပေႃးဝႃႈႁဵတ်းၶိူင်ႈထႅၵ်ႉၼူဝ်ႇလူဝ်ႇၵျီႇယဝ်ႉၵေႃႈ သမ်ႉၸၢင်ႈၸႂ်ႉ ပေႃးၸၢင်ႈၸႂ်ႉမီးၼမ်ၵေႃႈ မီးဢႃႇၼႃႇဢမ်းၼၢတ်ႈ ဝႃႈသင်ဝႃႈၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵေႃႈဢဝ်တင်းထႅၵ်ႉၼူဝ်ႇလူဝ်ႇၵျီႇၼႆႉ ႁႂ်ႈၵေႃႈတိုၵ်းၵၼ် ႁဵတ်းၼႆၼၼ်ႉၼႃႇၼႃႇ ပၢၼ်မိူဝ်ႈလဵဝ်ၼႆႉ။ ၶေႃႈထီႉသၢမ်ၼႆႉသမ်ႉၼႆႉ ပဵၼ်ပၢင်တိုၵ်း ပၢႆးၼႃႈၾႃႉၼႃႈမိူင်းၼႃႈလိၼ်ၼႆၶႃႈၼေႃႈ လွင်ႈႁိမ်ၵၼ် ဢူၺ်းလီ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ မိူဝ်ႈလဵဝ်ၼႆႉ ၼႂ်းလူၵ်ႈလုမ်ႈၾႃႉလူင်ၼႆႉ တေမီးဝႆႉမိူင်းမႁႃႇဢမ်းၼၢတ်ႈ ၽႂ်ၽႂ်ၵေႃႈ ၶႂ်ႈႁႂ်ႈမိူင်းၼၼ်ႉ မႃးယူႇၾၢႆႇႁဝ်းလႄႈ မႃးယူႇၾၢႆႇႁဝ်းလႄႈ ႁဵတ်းၼႆ။ မိူင်းမၢင်မိူင်းၼႆႉ ယူႇၼႂ်းၵႄႈၵၢင်မၼ်းႁေ ၵေႃႈဢမ်ႇႁူႉႁဝ်းတေလႆႈႁဵတ်းႁိုဝ်ၼၼ်ႉၶႃႈၼႃႇၼေႃႈ။ မၢင်မိူင်းတႄႉၵေႃႈ ႁဝ်းတႄႉၵေႃႈ ၵႂႃႇယူႇၾၢႆႇၼႆႉ မၢင်မိူင်းတႄႉၵေႃႈ ႁဝ်းတႄႉၵေႃႈ ယူႇၾၢႆႇမႁႃႇဢမ်းၼၢတ်ႈဢၼ်ၼႆႉဝႃႈ ႁဵတ်းၼႆ။ မၢင်မိူင်းတႄႉၵေႃႈ ၾၢႆႇၼႆႉၵေႃႈ ၶႂ်ႈၵႂႃႇႁႃ ၾၢႆႇၼႆႉၵေႃႈ ၶႂ်ႈၵႂႃႇႁႃ တႅပ်းတတ်းၸႂ်ဢမ်ႇပႆႇလႆႈတိူဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မႁႃႇဢမ်းၼၢတ်ႈၶဝ်ၼႆႉတႄႉၵေႃႈ ၶဝ်ၵေႃႈသမ်ႉၶႂ်ႈႁႂ်ႈပိူၼ်ႈတႅၵ်ႇလႅင်းဝႃႈ သူတေယူႇၾၢႆႇလႂ် ႁဵတ်းၼႆၼႆႉ မိူဝ်ႈလဵဝ်ၼႆႉၼႃႇ။ ၶေႃႈထီႉသီႇၶႃႈ ပၢင်တိုၵ်းလွင်ႈငိုၼ်း လႄႈ လွင်ႈၶွမ်ႈၶတ်း လွင်ႈၶွမ်ႈသၽိတ်ႈတေႃႇၵၼ် ၸိူင်ႉၼႆၶႃႈ။ ၶေႃႈထီႉသီႇၼႆႉတႄႉၵေႃႈ ႁဝ်းၶႃႈၼႆႉၵေႃႈ တေႁၼ်ပိူၼ်ႈၸႂ်ႉတိုဝ်းမႃးၵေႃႈ ၶၢဝ်းတၢင်းၵေႃႈႁိုင်ယဝ်ႉၼေႃႈ။ မိူၼ်ၸိူင်ႉဝႃႈ မိူင်းၼႆႉမီးလွင်ႈယိုတ်းဢမ်းၼၢတ်ႈႁႃႉ ဢမ်ႇၼၼ်ၵေႃႈ မီးလွင်ႈပူၼ်ႉပႅၼ်ႁႃႉ သင်ႁႃႉၼႆၵေႃႈ တေၺႃးမိူင်းမႁႃႇဢမ်းၼၢတ်ႈၶဝ် ၶွမ်ႈသၽိတ်ႈဝႃႈ ၶွမ်ႈၶတ်း မိူၼ်ၼင်ႇဝႃႈ လွင်ႈၵႃႉလွင်ႈၶၢႆ လွင်ႈၵၢၼ်ငိုၼ်းၵၢၼ်တွင်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ထီႉႁႃႈၼႆႉၵေႃႈ ပၢင်တိုၵ်းဢၼ်ဢဝ်ဢဵၼ်ႁႅင်းသိုၵ်းသေၵေႃႈ ၶဝ်ႈပၢင်တိုၵ်း မိူၼ်ၼင်ႇဝႃႈ ဢဝ်တင်းႁႅင်းသိုၵ်းႁေ ႁႅင်းၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ၸိူင်ႉၼႆၼၼ်ႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶေႃႈထီႉႁႃႈၼႆႉၼႆ မၢင်တီႈမၢင်တၢင်းမၢင်မိူင်းၵေႃႈ တႄႇၸႂ်ႉတိုဝ်းယူႇယဝ်ႉၼႆၶႃႈၼေႃႈ။ လွင်ႈဢဝ်ဢဵၼ်ႁႅင်းႁေၵေႃႈ ၶဝ်ႈၼႂ်းပၢင်တိုၵ်းၼၼ်ႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈဝႃႈၼႃႇ လွင်ႈဝႃႈပၢင်တိုၵ်း ပေႃးဝႃႈပိုတ်ႇပၢင်တိုၵ်းၼႆၼၼ်ႉတႄႉၵေႃႈ မၼ်းလႆႈၸႂ်ႉငိုၼ်းတွင်းၼမ်ၵျႃႉဢေႃႈ ၼႆဝႃႈ ဢမ်ႇဝႃႈတေပဵၼ်ႁႅင်းၵူၼ်း ႁႅင်းၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း ပေႃးဝႃႈတိုၵ်းၵၼ်ၵႂႃႇတိုၵ်းၵၼ်မႃးၼႆၵေႃႈ ၼႄႉၼွၼ်းဝႃႈ တိူဝ်ႉၶိူၵ်ႈတေႃႇၽဝၸၢတ်ႈပၢၼ် ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၼႆၶႃႈဢေႃႈ။ တၢင်းလွတ်ႈတီႈလီတီႈသုတ်းၼႆႉတႄႉၵေႃႈၼႆ ၶတ်းၸႂ်ဢဝ်ဢႃႇၼႃႇဢမ်းၼၢတ်ႈ ဢဵၼ်ႁႅင်းဢၼ်တူဝ်ၸဝ်ႈၵဝ်ႇမီးယူႇၼႆႉ ၶတ်းၸႂ်ဢဝ်လၢႆးဢူၼ်ႈၼူၼ်း လၢႆးဢုပ်ႇဢူဝ်း လၢႆးသၢင်ႈလွင်ႈမိုတ်ႈၵိုတ်းၸမ်ၸႂ် လွင်ႈၶဝ်ႈဢွၵ်ႇၵၼ် ဢုပ်ႇၵၼ်ႁေၵေႃႈ ၵႄႈလိတ်ႈၵႂႃႇၼႆႉ လီလိူဝ်သေပိူၼ်ႈယဝ်ႉ။ မၼ်းတေပဵၼ်မႃး မိူၼ်ၸိူင်ႉဝႃႈ ဝိၼ်းဝိၼ်း ႁဵတ်းၼႆၼႆၶႃႈၼႃႇ။ တၢင်းဢင်းၵိတ်ႉၶဝ် ဝိၼ်းဝိၼ်း ႁဵတ်းၼႆ လူၺ်ႈတီႈဢမ်ႇလူဝ်ႇလႆႈသဵင်ႈငိုၼ်းသဵင်ႈတွင်း သဵင်ႈဢဵၼ်ႁႅင်းသိုၵ်း ၶဝ်ႈပၢင်တိုၵ်းႁေၵေႃႈ လႆႈၼမ်ႉမျၢတ်ႈၼမ်ႉတွၼ်း လႆႈၽွၼ်းလီ လႆႈလွင်ႈတီႈဢၼ်ႁဝ်းၶႃႈ ၶႂ်ႈလႆႈၶႂ်ႈပဵၼ်ယူႇ ႁဵတ်းၼႆၼႆႉ ပေႃးဝႃႈဢမ်ႇၶဝ်ႈပၢင်တိုၵ်းၼႆ ၸုမ်းလႂ်ၵေႃႈယဝ်ႉ တီႈဢမ်ႇလႆႈၶဝ်ႈပၢင်တိုၵ်းၼႆႉ မၼ်းၵေႃႈတေသၢၵ်ႈသႃႇဢိတ်းၼိုင်ႈၼၼ်ႉၼႃႇ။ တီႈဢေႇသုတ်းၵေႃႈ ဢမ်ႇလႆႈလူႉသုမ်းႁႅင်းၵူၼ်းဝႃႈ ႁႅင်းငိုၼ်းဝႃႈ ၸိူင်ႉၼႆ ႁေၵေႃႈ ယိင်ႈၶႅၼ်းတေတိူဝ်ႉႁဵတ်းႁႂ်ႈၸုမ်းၸဝ်ႈၵဝ်ႇၼႆႉ တိုၵ်းၵႅၼ်ႇၶႅင်မႃးယဝ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းဢမေႇရိၵႃႇၼႆႉၶႃႈၵေႃႈ ၶၢဝ်းတၢင်း 245 ပီယဝ်ႉၼႆၶႃႈၼေႃႈ တီႈပဵၼ်မိူင်းမႁႃႇဢမ်းၼၢတ်ႈၼႆၶႃႈ။ ဢၼ်ၼႆႉၵေႃႈ ၼႄႁႂ်ႈႁၼ်ၼၼ်ႉၶႃႈၼႃႇၼေႃႈ ဝႃႈပဵၼ်ၼိုင်ႈၼႂ်းမႁႃႇဢမ်းၼၢတ်ႈ တီႈဢၼ်ယိုၼ်းယၢဝ်းတီႈသုတ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ လႆႈတွၼ်ႈသွၼ်လၢႆလၢႆလွင်ႈ တီႈမိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ် မီးလွင်ႈႁၢင်ႈႁႅၼ်းဢၼ်ၶိုၵ်ႉၶမ်ႇ လၢႆၸိူဝ်ႉလၢႆပိူင် ၸဵမ်မိူဝ်ႈၵွၼ်ႇမိုၼ်ႇသိုၼ်းမႃး ႁၢၼ်ႉတေႃႇထိုင်ယၢမ်းၼႆႉ ႁဵတ်းၼႆလႄႈ ၵေႃႈပဵၼ်မႁႃႇဢမ်းၼၢတ်ႈ တီႈမၼ်ႈၵိုၼ်းယိုၼ်းယၢဝ်းမႃးထိုင်ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ငဝ်းလၢႆးမိူဝ်းၼႃႈတႄႉၵေႃႈ တေသိုပ်ႇပဵၼ်ႁိုဝ်ၵႂႃႇၼႆၼၼ်ႉတႄႉ ႁဝ်းၶႃႈၼႆႉၵေႃႈ လႆႈလူဝ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈဢေႃႈ။ ပၢင်ၵုမ်လွင်ႈမၼ်ႈၵိုမ်း မိဝ်းၼိၵ်ႉၶႃႈၼေႃႈ Munich Security Conference MSC ပီ 2026 ၼႆႉၵေႃႈ ၸတ်းႁဵတ်းၼႂ်းဝၼ်းထီႉ 13 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈထီႉ 2 ပီ 2026 တီႈဝဵင်းမိဝ်းၼိၵ်ႉ မိူင်းၵျႃႇမၼီႇၼႆၶႃႈဢေႃႈ။ ၼႆႉၵေႃႈ မီးၽူႈယႂ်ႇၵူၼ်းလူင် ၽူႈၼမ်းလူၵ်ႈၼႆႉၶႃႈ မွၵ်ႈ 50 ၵေႃႉ ၸိူဝ်းၼႆႉၼႆၶႃႈဢေႃႈ။ ၵေႃႈလႆႈၵႂႃႇၶဝ်ႈႁူမ်ႈပၢင်ၵုမ်သေၵေႃႈ ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈမၵ်းမၼ်ႈပိူင်ပရႃႇသီႇ သင်ဝႃႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး လူၵ်ႈလုမ်ႈၾႃႉလူင် ၽွင်းယၢမ်းမိူဝ်ႈလဵဝ်ၼႆႉ ၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ The Standard တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈလူၵ်ႈလုမ်ႈၾႃႉ ၵေႃႈတေလႆႈဝႃႈပဵၼ်လွင်ႈတီႈဢၼ်လီၶဝ်ႈၸႂ်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ မိူင်းႁဝ်းၶႃႈလူး တေပဵၼ်ႁိုဝ်ၼႆၶႃႈၼေႃႈ။ ဢမ်ႇဝႃႈလႆႈၶႃႈၼႃႇ ဢဝ်ၵေႃႈဢဝ်မႃးၼႆ ၸၢင်ႈပဵၼ်တိုဝ်ႉတၢင်းလီ ၵေႃႈၸၢင်ႈပဵၼ်လႆႈယူႇမိူၼ်ၵၼ်ၼႆၶႃႈဢေႃႈ။ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းႁႃး ပီႈၼွင်ႉ သမ်ႉပေႃးတေလႆႈႁပ်ႉႁူႉဝႃႈ ငဝ်းလၢႆးမိူဝ်ႈလဵဝ်ပဵၼ်ႁိုဝ်ၼႆၵေႃႈ ၶႅၼ်းတေႃႈ သိုပ်ႇပိုၼ်ၽႄႈမႅင်ႇပၼ်ၵၼ်ၵႂႃႇသေၵမ်းၼႆၶႃႈၼေႃႈ။ ၶႅၼ်းတေႃႈသျႄးၵႂႃႇတီႈငဝ်ႈတိုၼ်းမၼ်းၼႆႉသေၵမ်းၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေလႆႈႁူႉဝႃႈ ၵမ်ႇၽႃႇမိူဝ်ႈလဵဝ်ၼႆႉ ပဵၼ်ႁိုဝ်ၽွင်ႈၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။